ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းၼိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ ၼႃႈၼိုင်ႈၶႃႈၼေႃႈ။ 可能会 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 လႅပ်ႈတႄႉ ဢၼ်ၼၼ်ႉဢၼ်ၼႆႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ လႅပ်ႈတႄႉ ၵေႃႉၼႆႉၵေႃႉၼႆႉၼႆၶႃႈၼေႃႈ။ 一定会吧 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 ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တေလႅပ်ႈတႄႉ တေလႅပ်ႈတႄႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ လႄႈ ႁဝ်းသႂ်ႇဝႆႉ ဢၼ်ၼႆႉပဵၼ်ၶေႃႈထၢမ်ၼႆၶႃႈၼေႃႈ။ တေ တေ တႄႉ တေ ၼႆၶႃႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တႄႉတႄႉၼၼ်ႉၶႃႈၼေႃႈ။ 冷漠邻座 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 ပၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပၼ် မိူၼ်ၸိူင်ႉ ဢၼ်ၼႆႉပဵၼ်ၶေႃႈထၢမ်ၼႆၶႃႈၼေႃႈ။ ပၼ် မိူၼ်ၸိူင်ႉဝႃႈ ပၼ်ႁႂ်ႈၵေႃႉၼၼ်ႉၵေႃႉၼႆႉႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢၼ်ၼႆႉၶႃႈၼေႃႈ ပၼ်ႁႂ်ႈၵေႃႉၼၼ်ႉၵေႃႉၼႆႉႁဵတ်းၼႆ တင်းၼႆႉမီးထႅင်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁဵတ်းၼႄၵေႃႉၼၼ်ႉၵေႃႉၼႆႉၼႆၵေႃႈ ပၼ်ႁႂ်ႈၵေႃႉၼၼ်ႉႁႂ်ႈၵေႃႉၼႆႉႁဵတ်းၼႆၶႃႈၼေႃႈ။ 可能会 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 လႅပ်ႈတႄႉၼႆၶႃႈၼေႃႈ။ 一定会吧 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 တႄႉတႄႉ တႄႉတႄႉ။ 冷漠邻会 冷漠邻座 冷漠邻座 ပၼ်ၼႆၶႃႈၼေႃႈ။ ထႅင်ႈၵမ်းၶႃႈ။ 可能会 可能会 လႅပ်ႈတႄႉၵေႃႉၼႆႉ ဢၼ်ဝၢင်းၸိူင်ႉၼၼ်ၶႃႈၼေႃႈ။ 一定会吧 一定会吧 တႄႉ တႄႉတႄႉ။ 冷漠邻座 冷漠邻座 မိူၼ်ၸိူင်ႉဝႃႈ 冷漠邻座 ပၼ်ၼႆၶႃႈၼေႃႈ။ ပၼ်ႁႂ်ႈၵေႃႉၼႆႉၵေႃႉၼႆႉႁဵတ်း ႁဵတ်းၼႄၵေႃႈ ပၼ်ႁႂ်ႈၵေႃႉၵေႃႉၼႆႉ မိူၼ်ၸိူင်ႉဝႃႈ ႁဝ်းႁဵတ်းၼႄၼႆၵေႃႈ ပၼ်ႁႂ်ႈၵေႃႉၼၼ်ႉၵေႃႉၼႆႉႁဵတ်းၼႆၶႃႈၼေႃႈ။ ဢၼ်ပဵၼ်ၶေႃႈတၢင်းတႂ်ႈၼႆႉၼႆၶႃႈၼေႃႈ။ ဢဝ်ၸႂ်တိုဝ်းလႆႈၼႆၶႃႈ။ ဢေႃႈၶႃႈ ၼႃႈသွင်ၼႆၶႃႈၼေႃႈ။ 对 对 对 ၼႆႉ မႅၼ်ႈၼႆၶႃႈၼေႃႈ။ 对 မႅၼ်ႈ။ 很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  ၼမ်ၼႃႇ ၼမ်ၼႃႇ။ 有点 有点啊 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 ဢိတ်းဢွၼ်ႇၼႆၶႃႈၼေႃႈ။ ဢိတ်းဢွၼ်ႇၼႆၶႃႈ။ သဵင်ႈတၢင်း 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 ၼမ်ၼမ်ၼႆၶႃႈၼေႃႈ။ ၼမ်ၼမ်ၼႆၶႃႈ။ ၵႂၢမ်းတႆးပွင်ႇဝႃႈ ၼမ်ၼမ်ၼႆၶႃႈၼေႃႈ။ 对 对 မႅၼ်ႈ။ 很 很 ၼမ်ၼႃႇ။ 有点啊 有点啊 ဢိတ်းၵူၺ်း ဢိတ်းၵူၺ်း ဢႅတ်ႉၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢိတ်းဢႅတ်ႉၼႆၶႃႈၼၼ်ႉၼေႃႈ။ သဵင်ႈတၢင်း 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 ၼမ်ၼမ်ၼႆၶႃႈၼေႃႈ။ ဢဝ်ၼမ်ၼမ် မိူၼ်ၸိူင်ႉဝႃႈ ဢဝ်ၼမ်ၼမ် ၸိူင်ႉၼႆၶႃႈၼေႃႈ။ 对 မႅၼ်ႈ။ 很 ၼမ်ၼႃႇ။ 有点啊 有点啊 ဢိတ်းဢႅတ်ႉၵူၺ်း ၸိူင်ႉဝႃႈၶႃႈၼေႃႈ။ ဢိတ်းဢႅတ်ႉ ဢိတ်းဢႅတ်ႉၵူၺ်းၼႆၶႃႈ ၼႆၶႃႈၼေႃႈ။ သဵင်ႈတၢင်း သဵင်ႈတၢင်း ၼမ်ၼမ်ၼႆၶႃႈၼေႃႈ။ ဢဝ်ၼမ်ၼမ်ၼႆၸိူင်ႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဵၼ်းယဝ်ႉ ယႃႇပေလိုမ်းတဵၵ်းသျႄးၶႃႈၼေႃႈ။ ဢၼ်ၼႆႉ ယႃႇပေလိုမ်းၶႃႈ ယႃႇပေလိုမ်းတဵၵ်းသျႄးၶႃႈၼေႃႈ။ ပေႃးဝႃႈပိူၼ်ႈတဵၵ်းသျႄးၶႃႈၼေႃႈ သူးတွင်းႁႂ်ႈယူႇလီၵိၼ်ဝၢၼ်ၶႃႈ။ သွၼ်လီယၢင်ႇၵေႃႈ ႁႂ်ႈၵတ်ႉႁႂ်ႈၶႅၼ်ႇၼႆၶႃႈၼေႃႈ။ ပေႃးဝႃႈပိူၼ်ႈသူၼ်ၸႂ်ပပ်ႉလိၵ်ႈၼႆၵေႃႈ တွင်ႈတၵ်ႉသင်ႇလႆႈၶႃႈၼေႃႈ။ မီးဝႆႉၶၢႆပၼ်ယူႇၶႃႈ။ မိူဝ်ႈလဵဝ်မီးဝႆႉသၢမ်ပပ်ႉၶႃႈၼေႃႈ။ ယဝ်ႉၵေႃႈ မီးပပ်ႉၽိုၵ်းလူပႃးသေၶႃႈၼေႃႈ။ တင်းမူတ်းတေလႆႈသီႇပပ်ႉၼႆၶႃႈၼေႃႈ။ ပေႃးသူၼ်ၸႂ်ၼႆၵေႃႈ တွင်ႈတၵ်ႉထၢမ်လႆႈၶႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။